မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇတႆးႁဝ်းၶဝ်ၶႃႈဢေႃႈ။ လၢႆးၵၢၼ်ႁဝ်းၶႃႈ ပွၵ်ႈၵမ်းၼႆႉတႄႉ ၶႃႈႁဝ်းၼၢင်းယုမ်ႉဝၼ်း တေမႃးတေႃႉတႆႇမွၵ်ႇလၢတ်ႈၼႄပၼ်ၶိုၼ်း လွင်ႈၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ဢၼ်ဝႃႈၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ၶႃႈ ပေႃးထိုင်မႃးဝၼ်းထီႉ 30 လိူၼ်မၢတ်ႉၶျ် တေႃႇထိုင်ဝၼ်းထီႉ 10 လိူၼ်ဢေႇပရႄႇ ပီသၵ်ႉၵရဵတ်ႈ 2014 ၼႆႉၼႆ လူင်ပွင်ၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈၶဝ် တေလူင်းၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း လႄႈတင်းသဵၼ်ႈမၢႆလွင်ႈႁိူၼ်းယေး ၼႂ်းၸိုင်ႈတိူင်းမိူင်းပတ်းပိုၼ်ႉၼႆၶႃႈဢေႃႈ။ လွင်ႈၼႆႉ မၼ်းပဵၼ်လွင်ႈယႂ်ႇပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ဢၼ်ၼိုင်ႈတႄႉတႄႉၼႆလႄႈ သမ်ႉမႅၼ်ႈမိူဝ်ႈၽွင်းၵေႃႉပဵၼ်ပီႈၸၢႆးတၢၼ်းမွင်ႇ ႁွင်ႉဝႃႈ ၸၢႆးငိုၼ်းယွတ်ႈ ဢၼ်ပဵၼ်တႅၼ်းၽွင်းပႃႇတီႇသိူဝ်ၽိူၵ်ႇ ႁွတ်ႈထိုင်မႃးတီႈဝဵင်းၵဵင်းမႂ်ႇၼႆႉ ၸူဝ်ႈၶၢဝ်းၼႆလႄႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဢိၵ်ႇပႃးႁူင်းႁဵၼ်းႁႅင်းၵၢၼ်ယၢၼ်မိူင်းၶဝ် ၸင်ႇလႆႈၽိတ်ႈမွၵ်ႇဢဝ်မၼ်းၸၢႆး မႃးလၢတ်ႈၼႄသပ်းလႅင်းၼႄပၼ် မိူဝ်ႈဝၼ်းထီႉ 9 လိူၼ်မၢတ်ႉၶျ်ၼၼ်ႉၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၼၼ်ႉ ပီႈၸၢႆးတၢၼ်းမွင်ႇၵေႃႈ လႆႈသပ်းလႅင်းၼႄဝႃႈ လွင်ႈလူင်ပွင်ၸိုင်ႈၶဝ် တေလူင်းၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း လႄႈ လွင်ႈႁိူၼ်းယေးၼၼ်ႉ ပဵၼ်တွၼ်ႈတႃႇလူင်ပွင်ၸိုင်ႈၶဝ် တေလႆႈၵဵပ်းဢဝ်သဵၼ်ႈမၢႆၼၼ်ႉသေ ႁဵတ်းလွင်ႈပူၵ်းပွင်ၵၢၼ်မိူင်း ပူၵ်းပွင်ၵူၼ်းမိူင်း ပႃးၸဵမ်လွင်ႈမၢၵ်ႈမီး လွင်ႈပၢႆးယူႇလီ လွင်ႈပၢႆးပိင်ႇၺႃႇ သဵၼ်ႈတႃႈသၢႆတၢင်း ၸႃႉၵႂႃႇၸိူဝ်းၼၼ်ႉသေလႄႈ ၼင်ႇႁိုဝ်တေလႆႈႁပ်ႉသုၼ်ႇလႆႈသုၼ်ႇပဵၼ်ၸိူဝ်းၼၼ်ႉ တဵမ်တဵမ်ထူၼ်ႈထူၼ်ႈၼႆ တိုၵ်းသူၼ်းႁႂ်ႈပီႈၼွင်ႉတႆးႁဝ်း ၶတ်းၸႂ်သႂ်ႇပႃး ၸိုဝ်ႈတူဝ်ၸဝ်ႈၵဝ်ႇ ၵႂႃႇၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ တႃႇၸိုဝ်ႈၸဝ်ႈၵဝ်ႇ တေလႆႈပႃးၵႂႃႇၼႂ်းသဵၼ်ႈမၢႆၼၼ်ႉ ၸိုဝ်ႈၸဝ်ႈၵဝ်ႇၵေႃႈ တေလႆႈမီးဝႆႉၼႂ်း ဢိင်ထောင်စုစာရင်း ဢမ်ႇၼၼ်ၵေႃႈ တၢင်းတႆးႁွင်ႉဝႃႈ သဵၼ်ႈမုင်ႉႁေႃႁိူၼ်းၵူၼ်း ဢၼ်ဝႃႈၼၼ်ႉလႄႈ ၸိူဝ်းပႆႇမီးၼၼ်ႉ လူဝ်ႇလႆႈမိူဝ်းႁဵတ်းၶိုၼ်းဝႆးဝႆးၼႆၶႃႈဢေႃႈ။ ယၢမ်းလဵဝ်ၼႆႉ လူင်ပွင်ၸိုင်ႈၵေႃႈ တိုၵ်ႉပိုတ်ႇတိုဝ်ႉတၢင်းႁဵတ်းပၼ်ယူႇၼႆလႄႈ ၵႃႈၶၼ်မၼ်းၵေႃႈ 700 ပျႃးၵူၺ်းၼႆၶႃႈဢေႃႈ။ ပုၼ်ႈတႃႇၸိူဝ်းဢၼ်မီးၸိုဝ်ႈၸဝ်ႈၵဝ်ႇ ယူႇဝႆႉတီႈမိူင်းႁဝ်းယဝ်ႉၼၼ်ႉတႄႉ ၸဝ်ႈၵဝ်ႇဢမ်ႇတၢမ်မိူဝ်းၵေႃႈလႆႈ ႁႂ်ႈၵူၼ်းႁိူၼ်းႁဝ်း သႂ်ႇပၼ်ၸိုဝ်ႈသဵင်တူဝ်ၸဝ်ႈၵဝ်ႇၼႆၵေႃႈလႆႈယူႇၶႃႈဢေႃႈ။ မိူဝ်ႈႁဝ်းသႂ်ႇၸိုဝ်ႈၼၼ်ႉ တေလႆႈသႂ်ႇၸွမ်းမၢႆတူဝ်ၸၢဝ်းၶိူဝ်းၽႂ်မၼ်းလႄႈ ပုၼ်ႈတႃႇၸၢဝ်းၶိူဝ်းတႆးႁဝ်းၶႃႈၼၼ်ႉ မီးမၢႆတူဝ် 801 ၼႂ်းၼၼ်ႉသမ်ႉ ၶိုၼ်းၸႅၵ်ႇဝႆႉထႅင်ႈ တႆးလိုဝ်ႉ တႆးၶိုၼ် လွႆလႃႉ ၸႃႉၵႂႃႇၸိူဝ်းၼၼ်ႉသေတႃႉၵေႃႈ ၼင်ႇႁိုဝ် ဢဵၼ်ႁႅင်းႁူဝ်ၼပ်ႉၵူၼ်းတႆး တေႁႅင်းယႂ်ႇသေဢမ်ႇၵႃး တေဢွမ်ႇလွမ်ႈၽွမ်ႉၵၼ် ၼႂ်းၸၢဝ်းၶိူဝ်းတႆးၼၼ်ႉ ပေႃးၸဝ်ႈၵဝ်ႇပဵၼ်ၸိူဝ်ႉသၢႆၶိူဝ်းတႆးၸိုင် တိုၵ်းသူၼ်းႁႂ်ႈဢွၼ်ၵၼ်သႂ်ႇမၢႆတူဝ် 801 ၵၼ်ၼႆၶႃႈဢေႃႈ။ ပီႈၸၢႆးတၢၼ်းမွင်ႇၵေႃႈ ယင်းသိုပ်ႇသပ်းလႅင်းၼႄထႅင်ႈဝႃႈ လွင်ႈၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်းၼၼ်ႉ မီးဝႆႉသွင်ပိူင်။ ပိူင်ၼိုင်ႈၼၼ်ႉ ပဵၼ်ဢၼ်လူင်ပွင်ၸိုင်ႈမိူင်းမၢၼ်ႈၶဝ် ၸတ်းႁဵတ်းသေၵဵပ်း လႄႈ ထႅင်ႈပိူင်ၼိုင်ႈၼၼ်ႉသမ်ႉ ပဵၼ်ၸုမ်းတႆးႁဝ်းၶႃႈ ၵဵပ်းၶိုၼ်းႁူဝ်ၼပ်ႉၵူၼ်းတႆးႁဝ်းႁင်းၵူၺ်းၼႆၶႃႈဢေႃႈ။ လွင်ႈတႆးႁဝ်း တေၵဵပ်းၶိုၼ်းသဵၼ်ႈမၢႆၵူၼ်းတႆးၼၼ်ႉ ဢမ်ႇမိူၼ်လူင်ပွင်ၸိုင်ႈၶဝ်ၵဵပ်း၊ တေၵဵပ်းသဵၼ်ႈမၢႆၵူၼ်းတႆးတင်းသဵင်ႈ ပႃးၸဵမ်ၼွၵ်ႈမိူင်း ၼႂ်းမိူင်း ပႃးတင်းၵူၼ်းမီးဝႂ်ၵပ်းတူဝ်လႄႈ ဢမ်ႇမီးဝႂ်ၵပ်းတူဝ်။ ပေႃးဢမ်ႇမီးဝႂ်ၵပ်းတူဝ်ၵေႃႈ တေၸွႆႈထႅမ်ႁဵတ်းသၢင်ႈပၼ်။ ဢၼ်ၼႆႉ ၶၢဝ်းယၢဝ်းဢမ်ႇပွတ်းမိူၼ်ၼင်ႇလူင်ပွင်ၸိုင်ႈၶဝ်ၵဵပ်း၊ တေပဵၼ်ၶၢဝ်းတၢင်း 3 လိူၼ် ပေႃးဢမ်ႇယဝ်ႉၼႆၵေႃႈ 6 လိူၼ်။ လွင်ႈၼႆႉ ပဵၼ်ၽႅၼ်ၵၢၼ်ၶၢဝ်းယၢဝ်းသေ တႆးဢၼ်မီးၼႂ်းမိူင်းတင်းၼွၵ်ႈမိူင်း လူဝ်ႇသၢၼ်မိုဝ်းၵၼ် ႁဵတ်းၸွမ်းၵၼ်ၵွပ်ႈၼႆ ၵပ်းၵၢႆႇလူၺ်ႈလွင်ႈၼႆႉ ၸုမ်းၽူႈတၢင်တူဝ်ၶဝ် တေမႃးသပ်းလႅင်းပၼ်ထႅင်ႈ ပွၵ်ႈၼိုင်ႈ ၼႂ်းလိူၼ်ဢေႇပရႄႇ လိူၼ်ၼႃႈၼႆႉၼႆၶႃႈဢေႃႈ။ ၶႃႈ ပီႈၸၢႆးတၢၼ်းမွင်ႇႁဝ်းၶႃႈ ၶႂ်ႈယွၼ်းထၢမ်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ လွင်ႈဢၼ်တေၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ၼႂ်းမိူင်းႁူမ်ႈတုမ်ၼႆႉၼႆၵေႃႈ ၸမ်ၼႃႇယဝ်ႉၼႆလႄႈ ၼႂ်းၵၢင်ၸႂ် ပီႈၸၢႆးတၢၼ်းမွင်ႇႁဝ်းၶႃႈ ၶႂ်ႈယွၼ်းၽၢၵ်ႇထိုင် ဢၼ်ၶႂ်ႈသင်ႇထိုင်ပီႈၼွင်ႉတႆးၼႆႉ မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈႁွင်ႉ ၸၢႆးတၢၼ်းမွင်ႇ။ ၼႂ်းၵေႃႈၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း ၼႂ်းမိူင်းတႆးၵေႃႈ ႁဝ်းၶႃႈ ဢွၼ်ၵၼ်တူင်ႉၼိုင်ၵၼ် မိူင်းတႆးပတ်းပိုၼ်ႉ ၸွႆႈၵၼ်ထႅမ်ၵၼ်ယူႇၶႃႈ။ သမ်ႉၶိုၼ်းလူင်ပွင်ၸိုင်ႈၵေႃႈ ဢဝ်ငိုၼ်းၵမ်ႉထႅမ်တီႈၼွၵ်ႈမိူင်းႁေလႄႈသင် ႁဵတ်းၵၢၼ် တႃႇမိူဝ်ႈလိူၼ်ထူၼ်ႈ 3 မၢတ်ႉၶျ်ၼႆႉ 30 ဝၼ်းၼႆႉ ႁဝ်းၶႃႈၵေႃႈ တင်းၵေႃႈၵဵပ်းသဵၼ်ႈသၢႆမၢႆၼႂ်းတႆးလႄႈ တင်းလူင်ပွင်ၸိုင်ႈၵေႃႈ တေႁူမ်ႈၵၼ်ႁဵတ်းသၢၼ် ၶတ်းသၢၼ်ၵႂႃႇ တဵမ်ဝၢၼ်ႈၼွင်ၼႃးပၢင်ႇ ယႃႇပေႁႂ်ႈလႆႈတူၵ်းႁူဝ်ႈႁူင်ႁၢႆ။ ၵွပ်ႈပိူဝ်ႈၶၢဝ်းတၢင်း 30 ပီၼႆႉ လူင်ပွင်ၸိုင်ႈတွင်ႈလႆႈပဵၼ်ၵဵပ်းမိူဝ်ႈလဵဝ်လႄႈၼႆ ႁႂ်ႈၶႃႈၵူၼ်းတႆးႁဝ်းၵေႃႈ ၵူၼ်းမိူင်းတႆးႁဝ်းၵေႃႈ ဢၼ်လႆႈယူႇၼႂ်းၼွၵ်ႈမိူင်းႁိုဝ် ႁဵတ်းၵၢၼ်ၼွၵ်ႈမိူင်းႁိုဝ် သွၼ်လိၵ်ႈပိင်ႇၺႃႇ ႁႃပိင်ႇၺႃႇၼွၵ်ႈမိူင်းႁိုဝ် ၸိူဝ်းၼၼ်ႉႁိုဝ် ႁဵတ်းၵၢၼ်ၼွၵ်ႈမိူင်းႁိုဝ် ၸိူဝ်းၼၼ်ႉႁိုဝ်ၼႆ ႁႂ်ႈလႆႈသူင်ႇသဵၼ်ႈမၢႆမၼ်း ဝၢၼ်ႈၽႂ်မိူင်းမၼ်း ႁႂ်ႈလႆႈတႅတ်ႈတႅတ်ႈတေႃးတေႃးပၼ်ဢိတ်းၼိုင်ႈ ယႃႇပေလႆႈႁူင်လႆႈႁၢႆသေၵမ်းၼႆ ၶႂ်ႈသင်ႇပီႈၼွင်ႉၼႂ်းၸိူဝ်းၼၼ်ႉ။ ဢေႃႈၶႃႈ ၼႆႉၵေႃႈ ပီႈၼွင်ႉၶဝ် လႆႈတူၺ်းႁၼ်ငဝ်းႁၢင်ႈသဵင် လွင်ႈၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်းၼႆႉယဝ်ႉၼႆသေ ယုမ်ႇယမ်ဝႃႈ ပီႈၼွင်ႉၶဝ် တေလူင်ႉလႅင်းပွင်ႇၸႂ် လွင်ႈၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ဢမ်ႇၼမ်ၵေႃႈ ၵႄႇယူႇၼႆၶႃႈဢေႃႈ။ သင်ဝႃႈ ပီႈၼွင်ႉၶဝ် မီးလွင်ႈၶႂ်ႈထၢမ် ဢမ်ႇၼၼ်ၵေႃႈ ၶႂ်ႈလူင်ႉလႅင်းလိူဝ်သေၼႆႉၼႆၸိုင် ၵပ်းသိုပ်ႇတိတ်းတေႃႇတွင်ႈထၢမ်ၵႂႃႇလႆႈတီႈ သုမ်းပွင်ၵၢၼ် ပီႈၸၢႆးတၢၼ်းမွင်ႇ ယူႇဝဵင်းၵျွၵ်ႉမႄး မၢႆၾူၼ်း 096-706-291။ ပီႈၸၢႆးတၢၼ်းသိၼ်ႇ ယူႇဝဵင်းၼေႇပျီႇတေႃႇ 094-485-40888။ ပီႈၸၢႆးဢွင်ႇတၢၼ်း ယူႇဝဵင်းတူၼ်ႈတီး မၢႆၾူၼ်း 952-133-64။ ပီႈၼၢင်းၶမ်းဢေး ယူႇဝဵင်းၼမ်ႉတူႈ မၢႆၾူၼ်း 094-731-2223။ ၼၢင်းၵႅဝ်ႈသႅင် ယူႇဝဵင်းတႃႈၵုင်ႈ မၢႆၾူၼ်း 095-089-471။ ပီႈၸၢႆးၸေႃႇသေႇယႃႉ ယူႇဝဵင်းလၢႆးၶႃႈ မၢႆၾူၼ်း 094-374-688။ ပီႈၸၢႆးၼုမ်ႇတူၺ်း ယူႇဝဵင်းတႃႈၶီႈလဵၵ်း မၢႆၾူၼ်း 094-282-15891။ ပီႈၸၢႆးဝုၼ်းတိပ်ႉ ယူႇဝဵင်းၵဵင်းတုင် 094-100-6623။ ပီႈၸၢႆးမိၼ်းတဵင်း ယူႇဝဵင်းမူႇၸေႊ မၢႆၾူၼ်း 092-565-5565။ ဢမ်ႇၼၼ်ၵေႃႈ ၶဝ်ႈၵႂႃႇၼႂ်း ၾဵတ်ႉသ်ပုၵ်ႉ Shan Population Collecting Committee ၼႆသေ တႅမ်ႈၽၢၵ်ႇၵႂၢမ်းထၢမ်ဝႆႉၵေႃႈ လႆႈယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶဝ် ဢၼ်ပၼ်ႁႅင်းတူၺ်းယဵမ်ႈတေႃႇပေႃးသုတ်းသေ ပႂ်ႉမုင်ႈမွင်းထႅင်ႈလၢႆးၵၢၼ်ႁဝ်းၶႃႈ ဢၼ်တေမႃးထႅင်ႈမႂ်ႇၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။